မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးၾရင်ႇၵေႃႉၼိုင်ႈ လွမ်ဢဝ်ထူင်ငိုၼ်းၼၢင်းယိင်းၵႂႃႇ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ မီးၵူၼ်းၵေႃႉၼိုင်ႈ ယွၼ်းငိုၼ်းပေႃႈတင်းမႄႈ ၵူႈမိူဝ်ႈၵူႈဝၼ်း ထိုင်တီႈပေႃႈမႄႈၼႆႉ ဢမ်ႇယူႇႁိူၼ်းလႆႈ ၶၢႆႉၵႂႃႇယူႇတၢင်ႇတီႈ။ ၵေႃႉပဵၼ်လုၵ်ႈၸၢႆးၼၼ်ႉ ၽိူဝ်ႇဝႃႈဢမ်ႇၸၢင်ႈယွၼ်းငိုၼ်းတီႈပေႃႈမႄႈယဝ်ႉၼႆၵေႃႈ ဢဝ်ၶူဝ်းၶွင်ၼႂ်းႁိူၼ်းၵႂႃႇၶၢႆ၊ ၶူဝ်းၶွင်မူတ်းယဝ်ႉၼႆၵေႃႈ ယႃႉႁိူၼ်းႁေၵေႃႈ ဢဝ်လဵၵ်းပိတ်းပိတ်းပွတ်းပွတ်းၼႆႉ ၵႂႃႇၶၢႆ ႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ မီးၾရင်ႇၵေႃႉၼိုင်ႈၼေႃႈ ဢဝ်ထူင်ငိုၼ်းၽူႈယိင်းၵႂႃႇ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈပႃႇတွင်း ၸႄႈတွၼ်ႈၽူးၵဵတ်ႉ လႆႈႁပ်ႉတိူင်ႇလႃႈတီႈ ၼၢင်းသၢဝ် ၽိတ်ႉသၽႃႇ သႅင်ၶၢၼ် ဢႃႇယု 39 ပီ ပဵၼ်ၵူၼ်းႁေႃႈၵႃးထႅၵ်ႉသီႇၶႃႈၼေႃႈ မႃးတိူင်ႇလၢတ်ႈ ဝၢႆးလင်သေ ထုၵ်ႇၺႃးၵူၼ်းဢႅဝ်ႇလႄႇ ၵူၼ်းၼွၵ်ႈမိူင်းၶႃႈ မႃးဢဝ်ဢၼ်ပဵၼ်ထူင်ငိုၼ်း မၼ်းၼၢင်းၵႂႃႇ ႁဵတ်းၸိူင်ႉၼႆ။ မၼ်းၼၢင်းၶႆႈၼႄဝႃႈ မိူဝ်ႈၶိင်ႇၶၢဝ်းယၢမ်းၵၢင်ၼႂ်လႃႈ 9 မူင်း 50 မိၼိတ်ႉၼၼ်ႉ လႆႈမီးၵူၼ်းၼွၵ်ႈမိူင်းၵေႃႉၼိုင်ႈၼေႃႈ မီးဝႆႉယူႇတီႈႁိမ်းႁွမ်းၼႃႈႁူင်းယႃပႃႇတွင်းၼၼ်ႉသေၵေႃႈ မႃးၶိုၼ်ႈၵႃးမၼ်းၼၢင်းႁေလႄႈ ႁႂ်ႈၵႂႃႇသူင်ႇတီႈႁူင်းလိုဝ်ႈသဝ်းတီႈၼိုင်ႈ တီႈဢိူင်ႇဝိၸိတ်ႉ ၸႄႈဝဵင်းမိူင်းၽူးၵဵတ်ႉ ႁဵတ်းၸိူင်ႉၼႆ။ မိူဝ်ႈၽွင်းတီႈမီးဝႆႉယူႇၼိူဝ်ၵႃးၶႃႈၼေႃႈ ၶဝ်ၵေႃႈႁေႃႈၵႂႃႇၸွမ်းတၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ပဵၼ်ၽူႈၸၢႆးၵေႃႉၼၼ်ႉၼႆၵေႃႈ ဢဝ်မိုဝ်းၼႆႉၼႃႇ မႃးယိပ်းဢဝ်ထူင်ၼၢင်းၵေႃႉၼႆႉၶႃႈ။ ၼႂ်းထူင်ၼၼ်ႉၼႆၵေႃႈ မီးၾူၼ်းမိုဝ်းထိုဝ် မီးငိုၼ်း ယဝ်ႉၵေႃႈမီးဝတ်းမီးဝႂ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းၼၢင်းၼႆၵေႃႈ ၶတ်းၸႂ်ယွၼ်းဢဝ်ၶိုၼ်းၶူဝ်းၶွင်ထူင်ငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ၸၢႆးၾရင်ႇၼၼ်ႉၵေႃႈ ဢမ်ႇယွမ်းပၼ်ၶႃႈ။ ႁေႃႈၵႂႃႇႁေႃႈမႃးၼႆ ၽိူဝ်ႇဝႃႈၵႂႃႇထိုင်တီႈႁိမ်းႁွမ်းၼႃႈၵိဝ်ႇၶူၼ်းယၢင်းၸရိူၼ်း ၶူၼ်းယၢင်းၸရိူၼ်းၼၼ်ႉၼႆ မၼ်းၼၢင်းၼႆၵေႃႈ လႆႈတႅပ်းတတ်းသိၼ်ၸႂ်ႁေၵေႃႈ ၵိုတ်းၵႃး ယဝ်ႉၵေႃႈ ၶတ်းၸႂ်ယွၼ်းဢဝ်ၶိုၼ်း ထူင်မၼ်း ၵပဝ်ႇမၼ်းၶိုၼ်း ႁဵတ်းၸိူင်ႉၼႆၼေႃႈ။ ဢၼ်ပဵၼ်ၾရင်ႇၼၼ်ႉၵေႃႈ ဢမ်ႇပၼ်ၶႃႈၼႃႇ ႁေၵေႃႈ ၶတ်းၸႂ်ပိုတ်ႇၽၵ်းတူ ပိူဝ်ႈတႃႇလူင်းၵႃး ႁေၵေႃႈ ပၢႆႈၵႂႃႇ ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းၵေႃႈ တူၵ်းၸႂ်ဢႃႈၼႃႇ ၵမ်းၼႆႉ ႁေၵေႃႈ မၼ်းၼၢင်းၵေႃႈ တဵၵ်းႁွၼ်းၵႃးၼႆႉၼေႃႈ တီႉတီႉၼႆႉ ပိူဝ်ႈတႃႇယွၼ်းတၢင်းၸွႆႈထႅမ်တီႈပိူၼ်ႈၶႃႈ။ ၵေႃႈမီးၵူၼ်းမိူင်းလီႁိမ်းႁွမ်းၼၼ်ႉၼေႃႈ ၵေႃႈမႃး ၶဝ်ႈမႃးၸွႆႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ လိုၼ်းသုတ်းၼႆႉ ၾရင်ႇၵေႃႉၼၼ်ႉၵေႃႈ ယွမ်းဢဝ်ထူင်ၼႆႉ ပၼ်တီႈမၼ်းၼၢင်းၶိုၼ်းတင်းမူတ်း ႁဵတ်းၼႆဢေႃႈ။ ဝၢႆးလင်ပဵၼ်ၸိူင်ႉၼၼ်ယဝ်ႉၼႆ မၼ်းၼၢင်းၼႆႉၵေႃႈ လႆႈၵႂႃႇတီႈႁူင်းပလိၵ်ႈၼေႃႈ ပိူဝ်ႈတႃႇတိူင်ႇလၢတ်ႈၼႄ ၽူႈမီးပုၼ်ႈၽွၼ်းၶဝ် ႁေၵေႃႈ ႁႂ်ႈဢဝ်တူဝ်ၵူၼ်းၼွၵ်ႈမိူင်းၵေႃႉၼႆႉ မႃးတွင်ႈမႃးထၢမ် ႁေၵေႃႈ ပၼ်တူဝ်တၢမ်ႇၵႂႃႇ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းတူၺ်း ၸွမ်းၵွင်ႈထၢႆႇ CCTV ႁေ ဢဝ်သၢၵ်ႈသေႇလၵ်းထၢၼ်မၼ်းႁေ ၸွမ်းႁႃတူဝ်ၵူၼ်းၵေႃႉၼႆႉ မႃးတွင်ႈထၢမ်ႁေလႄႈ ၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈဢေႃႈ။ ယိူင်းဢၢၼ်းတီႈဢၼ်ၶႃႈဢဝ်ၶၢဝ်ႇဢၼ်ၼႆႉမႃးပိုၼ်ၽႄႈတႄႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် လႆႈႁပ်ႉႁူႉၶႃႈၼေႃႈဝႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ဢမ်ႇဝႃႈပဵၼ်ၵူၼ်းဢီႈသင် ၶိူဝ်းဢီႈသင်ၵေႃႈယဝ်ႉ မၼ်းၵေႃႈမီးတင်းၵူၼ်းလီလႄႈၵူၼ်းဢမ်ႇလီမိူၼ်ၵၼ်ၼႆၶႃႈ။ မိူဝ်ႈပီႈၼွင်ႉႁဝ်းၶဝ် ႁူပ်ႉထူပ်းႁဵတ်းၵေႃႉၽႂ်လႆႈသေဢမ်ႇဝႃႈၶႃႈၼေႃႈ ၵေႃႈယႃႇပေပေႃးဝႆႉၸႂ်ပိူၼ်ႈၼႃႇၼႆၶႃႈၼႃႇ။ မၢင်ပွၵ်ႈႁဝ်း ဢူဝ်း ၵူၼ်းၶိူဝ်းၼႆႉ ၶဝ်ဢမ်ႇႁဵတ်းၸိူင်ႉၼၼ်ယဝ်ႉ ဢမ်ႇႁဵတ်းၸိူင်ႉၼႆယဝ်ႉၼႆ မၼ်းၵေႃႈသမ်ႉဢမ်ႇၸၢင်ႈဝႃႈၼႆၼၼ်ႉၼႃႇၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ဢလူဝ်း သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၶႃႈၼႃႇ။ ပေႃႈမႄႈၼႆႉ ယူႇၸွမ်းႁိူၼ်းလင်ၼၼ်ႉဢမ်ႇလႆႈယဝ်ႉ ၶၢႆႉၵႂႃႇယူႇတၢင်ႇတီႈ။ လုၵ်ႈၸၢႆးၼႆႉ ယႃႉႁိူၼ်းၼႃႇ ၵမ်းၼႆႉ ဢဝ်ၶူဝ်းၶွင်ၼႂ်းႁိူၼ်းၼႆႉၵႂႃႇၶၢႆၶႃႈ။ ထိုင်တီႈႁိူၼ်းၼႆႉ ပေႃးဢမ်ႇလိူဝ်သင် ႁဵတ်းၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၾၢႆႇၸွႆႈထႅမ်ၼႂ်းမူႇၼႂ်းဝၢၼ်ႈၶႃႈၼေႃႈ ပိူၼ်ႈၼႆႉၵေႃႈလႆႈတႅမ်ႈတၢင်ႇပိုၼ်ၽႄႈၼႄၼေႃႈ ယဝ်ႉၵေႃႈ ပိူဝ်ႈတႃႇပၼ်ၾၢင်ႉတိူၼ်း လွင်ႈၽွၼ်းႁၢႆႉၸႃႉ ယႃႈမဝ်းၵမ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ တီႈႁိူၼ်းလင်ၼၼ်ႉၼၼ်ႉ ၼႆဝႃႈ မီးလုၵ်ႈၸၢႆးၵေႃႉၼိုင်ႈ ၵဵဝ်ႇၶွင်ႈတင်းယႃႈမဝ်းၵမ် ႁဵတ်းတီႈပေႃႈမႄႈ မိူၼ်ၸိူင်ႉၼင်ႇဝႃႈ ပေႃႉဝႃႈ ထူပ်းဝႃႈ သင်ဝႃႈ ႁဵတ်းၼႆ ပိူဝ်ႈတႃႇတဵၵ်းယွၼ်းငိုၼ်းတီႈပေႃႈမႄႈၼႆႉ ၵႂႃႇသိုဝ်ႉၵိၼ်ယႃႈဝႃႈ သင်ဝႃႈ ႁဵတ်းၸိူင်ႉၼႆၶႃႈ။ ထိုင်တီႈပေႃႈမႄႈၼႆႉ ယုမ်ႇလႆႈႁေ လႆႈပၢႆႈၵႂႃႇယူႇႁိူၼ်းယၢတ်ႈပီႈၼွင်ႉ ၽိူဝ်ႇဝႃႈၵမ်းၼႆႉ ဢမ်ႇၸၢင်ႈၵႂႃႇႁဵတ်းတီႈပေႃႈမႄႈလႆႈယဝ်ႉ ဢမ်ႇၸၢင်ႈၵႂႃႇတဵၵ်းယွၼ်းငိုၼ်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆယဝ်ႉ ဢမ်ႇၸႂ်ႈႁႃႉ။ ၵမ်းၼႆႉၵေႃႈ ဢဝ်ၶူဝ်းၶွင်ၼႂ်းႁိူၼ်းၼႂ်းယေးၵႂႃႇၶၢႆ ဢမ်ႇဝႃႈတေပဵၼ်တူႈယဵၼ်ဝႃႈ ထီႇဝီႇဝႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်မီးၵႃႈမီးၶၼ်ၼၼ်ႉ ဢဝ်ၵႂႃႇၶၢႆ သမ်ႉပေႃးမူတ်းပေႃးသဵင်ႈၸိူင်ႉၼႆၶႃႈ။ ၽိူဝ်ႇဝႃႈၶူဝ်းၶွင်ၼႂ်းႁေႃၼႂ်းႁိူၼ်းၼၼ်ႉ ဢမ်ႇလိူဝ်သင်ယဝ်ႉၼေႃႈ ၵမ်းၼႆႉၼေႃႈ ယႃႇဢဝ်ၶွၼ်ႉၼႆႉမႃးထုပ်ႉမႃးပေႃႉႁိူၼ်းၶႃႈ။ ႁိူၼ်းလင်ၼႆႉၼႆႉ ၼႆ ပေႃႈတင်းမႄႈၼႆႉ ဢဝ်တၢင်းဢဵၼ်ႁႅင်း ၵဵပ်းႁွမ်တွမ်ၸူႉငိုၼ်းတွင်းႁေၵေႃႈ ၶတ်းၸႂ်ၵေႃႇသၢင်ႈမႃး ဢဝ်ၼမ်ႉႁိူဝ်ႇၼမ်ႉၶႆး မိူၼ်ၸိူင်ႉဝႃႈ ႁဵတ်းၵၢၼ်ၵဵပ်းငိုၼ်းႁေသၢင်ႈမႃးၼၼ်ႉၼႃႇ မူတ်းငိုၼ်းၵႂႃႇၼႂ်းမွၵ်ႈလၢၼ်ႉၸိူင်ႉၼႆ ႁိမ်းၸမ်လၢၼ်ႉႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၺႃးလုၵ်ႈၸၢႆးၼႆႉ ထုပ်ႉယႃႉ သမ်ႉပေႃးၵွႆမူတ်း ၸိူင်ႉႁဝ်းႁၼ်ၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ လိုၼ်းသုတ်း ပိူၼ်ႈၵေႃႈ တီႉၺွပ်းၵုမ်းတူဝ်လႄႈဝႃႈ ၵေႃႉပဵၼ်လုၵ်ႈၸၢႆးၶဝ်ၼၼ်ႉ ၸိုဝ်ႈႁွင်ႉဝႃႈ ၼၢႆး ဢၵၽူၼ်းၼႆႉၼေႃႈ။ မၼ်းၸၢႆးၼႆႉၵေႃႈလၢတ်ႈဝႃႈ ဢဝ်ၶွၼ်ႉၼႆႉ ထုပ်ႉထုပ်ႉ ႁေၵေႃႈဢဝ်လဵၵ်းၼႆႉၼႃႇ ၵႂႃႇၶၢႆ ၼိုင်ႈပွၵ်ႈၵေႃႈၶၢႆလႆႈယူႇ 20 ဝၢတ်ႇထိုင် 50 ဝၢတ်ႇၸိူင်ႉၼႆ။ ပေႃးယဝ်ႉၵေႃႈ ဢဝ်မႃးသိုဝ်ႉၵိၼ်ၶဝ်ႈၽၵ်းဝႃႈ တင်းၵိၼ်တင်းယမ်ႉဝႃႈ ၸိူင်ႉၼႆၼႆဢေႃႈ။ ဢၼ်ပဵၼ်ၼၢင်းၼၢတ်ႈ ဢႃႇယု 82 ပီ ၵူၼ်းဝၢၼ်ႈႁိမ်းႁွမ်းၼၼ်ႉ လၢတ်ႈဝႃႈ ဝၢႆးသေ ၽူႈၸၢႆးၵေႃႉၼႆႉ ထုၵ်ႇၺႃးတီႉၺွပ်းယဝ်ႉၵေႃႈ ႁူႉသိုၵ်းဝႃႈမဝ်ၸႂ်ၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢွၼ်ၼႃႈၼႆႉၼႆ ပေႃးဝႃႈႁွတ်ႈထိုင်မႃး ၵၢင်ၶမ်ႈၵၢင်ၶိုၼ်းၼႆ ၼွၼ်းပေႃးဢမ်ႇၶႂ်ႈလႆႈဝႃႈ ၵွပ်ႈပိူဝ်ႈဝႃႈ ၽူႈၸၢႆးၵေႃႉၼႆႉၵေႃႈ တေႁွင်ႉႁွင်ႉသႅၼ်ႇသႅၼ်ႇတင်းၶိုၼ်း။ မၢင်ဝၼ်းၼႆႉ ၵိၼ်ၼမ်ႉမဝ်းဝႃႈ ၵိၼ်ယႃႈဝႃႈၼႆၵေႃႈ ဢဝ်မၢၵ်ႇၵၢင်ႇၵွၼ်ႇၼႆႉၶႃႈၼႃႇ ပိုတ်ႇသႂ်ႇလွတ်ႇၾႆးပိူၼ်ႈဝႃႈၼႆ ပိုတ်ႇသႂ်ႇ ၽၵ်းတူၼႃႈႁိူၼ်းၶွင်ၵူၼ်းဝၢၼ်ႈၼႆႉၼႆ ပိုတ်ႇသႂ်ႇႁိူၼ်းပိူၼ်ႈလူင်းၵႂႃႇ ႁိူၺ်းႁဵတ်းၼၼ်ႉလူင်းၵႂႃႇၸိူင်ႉၼႆ ထိုင်တီႈၵူၼ်းဝၢၼ်ႈၶဝ်ၵေႃႈ ပေႃးၵူဝ်ၵူဝ်ႁေႁေ လူင်းဝႆႉႁဵတ်းၼႆဢေႃႈ။ ၵူၼ်းဝၢၼ်ႈလၢတ်ႈဝႃႈ တႄႉတႄႉယဝ်ႉၼႆ ၽူႈၸၢႆးၵေႃႉၼႆႉၼႆႉ မိူဝ်ႈတႄႇမၼ်းၼႆႉတႄႉၵေႃႈ ပဵၼ်ၵူၼ်းလီၼႃႇဝႃႈ ပဵၼ်ၵူၼ်းၵႆႉႁဵတ်းၵၢၼ်ၼေႃႈ။ ဝၢႆးလင်မႃးၼႆႉ ၽိူဝ်ႇဝႃႈၵႂႃႇၵဵဝ်ႇၶွင်ႈတၢင်းယႃႈၼႆၵေႃႈ ၾိင်ႈယႃႈမၼ်းၵေႃႈ ပဵၼ်ပၢႆလႅၵ်ႈလၢႆႈၵႂႃႇ မေးၵေႃႈပႅတ်ႈၼႃႇ ၼွင်ႉၸၢႆးဢၼ်ယူႇႁိူၼ်းလင်လဵဝ်ၵၼ်ၼၼ်ႉၵေႃႈ ယူႇဢမ်ႇလႆႈၼေႃႈ လႆႈပၢႆႈၵႂႃႇႁဵတ်းၵၢၼ်ၶႃႈ။ ပေႃႈမႄႈၵေႃႈ ယူႇပေႃးဢမ်ႇလႆႈၼႆ လွင်ႈတၢင်းတီႈဢၼ်ႁဵတ်းႁႂ်ႈၽူႈၸၢႆးၵေႃႉၼႆႉပဵၼ်ၼႆတႄႉၵေႃႈ ယွၼ်ႉၵွပ်ႈပိူဝ်ႈမၼ်းၵႂႃႇၵဵဝ်ႇၶွင်ႈတၢင်းယႃႈဢၼ်ဝႃႈၼၼ်ႉယဝ်ႉ ၸိူင်ႉၼႆဢေႃႈ။ မိူဝ်ႈလဵဝ်တႄႉ ၵူၼ်းဝၢၼ်ႈတႄႉ ၼွၼ်းလပ်းၾၼ်လီယဝ်ႉၼႆဝႃႈ မိူဝ်ႈၵူႈပွၵ်ႈတႄႉၵေႃႈ ဢလူဝ်း လွင်ႈမႆႈၸႂ်ဝႆႉယူႇၼၼ်ႉၼႃႇ။ ၵေႃႉပဵၼ်ပေႃႈၶွင်ၽူႈၸၢႆးၵေႃႉၼႆႉၶႃႈၼေႃႈ ၵေႃႈလၢတ်ႈဝႃႈ မီးၽူႈမီးပုၼ်ႈၽွၼ်းၶဝ်မႃးတီႉမႃးၺွပ်းႁဵတ်းၼႆၵေႃႈလီဢေႃႈ။ ဢၼ်တီႈပိူၼ်ႈမႃးၺွပ်းၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၵေႃႉပဵၼ်မႄႈမၼ်းၸၢႆးၶႃႈၼေႃႈ ၵေႃႈလႆႈၵႂႃႇတိုင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် မိူဝ်ႈဝၼ်းထီႉ 19 ၼၼ်ႉၼေႃႈ ဝႃႈလုၵ်ႈၸၢႆးၶဝ်ၼႆႉ မႃးယွၼ်းငိုၼ်းမႄႈ ၶႂ်ႈဝႃႈၵူႈမိူဝ်ႈၵူႈဝၼ်း ၶဝ်မႃးလွၵ်ႇငိူဝ်ႈတေႁဵတ်းတေႁႅမ် ဝႃႈသင်ဝႃႈဢမ်ႇပၼ်ငိုၼ်းဝႃႈ ၾၢႆႇၼိုင်ႈၵေႃႈ ႁဵတ်းႁႂ်ႈၶူဝ်းၶွင်ၵူၼ်းဝၢၼ်ႈပႃးဝႃႈႁင်ဝႃႈႁဵတ်းၼႆၼေႃႈ ႁိူၼ်းလင်တီႈဢၼ်ထုပ်ႉဝႃႈႁင်ဝႃႈၼႆ မႄႈၵေႃႈမီးယိူင်းဢၢၼ်းဝႃႈတေယုၵ်ႉပၼ်မၼ်းၸၢႆးၼၼ်ႉလႄႈ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၵိုတ်းသဝ်မၼ်းၵူၺ်းယဝ်ႉ လဵၵ်းၵႂႃႇႁင်ဝႃႈၸိူင်ႉၼႆၵေႃႈ ဢဝ်ၵႂႃႇၶၢႆၼႆဢေႃႈ။ တၢင်းပေႃႈမႄႈတႄႉၵေႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ဢဝ်တၢင်းၽိတ်း တႄႉတႄႉဝႃႈဝႃႈ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ယႃႈဢၼ်ဝႃႈၼႆႉ လီၵူဝ်ၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ်ယႃႈဢီႈသင်ၵေႃႈယဝ်ႉၼေႃႈ မိူဝ်ႈတႄႇတႄႇၵိၼ်တႄႉၵေႃႈ မၼ်းတေႁဵတ်းဢသင် မိူၼ်ၸိူင်ႉဝႃႈ ၵႆႉႁဵတ်းၵၢၼ်ႁႃႉသင်ႁႃႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၵိၼ်ၵႂႃႇၵႂႃႇ ၵိၼ်ႁိုင်ၵႂႃႇၼႆၵေႃႈ မၼ်းၵေႃႈႁဵတ်းႁႂ်ႈၵူၼ်းႁဝ်းၼႆႉ ပဵၼ်ပၢႆလႅၵ်ႈလၢႆႈၼေႃႈ။ လုၵ်ႉတီႈပဵၼ်ၵူၼ်းလီၼႆၵေႃႈ ဢဝ်ယိၼ်းၼွမ်းၶႃႈ လုၵ်ႉတီႈပဵၼ်ၵူၼ်းလီၼႆၵေႃႈ ယိၼ်းပဵၼ်ၵူၼ်းလီၵႂႃႇလႄႈ ၸိူင်ႉၼႆ။ ၵွပ်ႈၼၼ်လႄႈ လီၶႂ်ႈၶဝ်ႈၸႂ်မၼ်းႁႂ်ႈဢိတ်းၼႆၶႃႈၼေႃႈ။ ယႃႈဝႃႈၼႆ လီၵူဝ်ၼႃႇၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းတီႈဢၼ်လႆႈပဵၼ်ၵႂႃႇ လႆႈလူႉၵႂႃႇ တၢင်းယၢမ်ႈလႆႈလၢႆၵႂႃႇ ယွၼ်ႉပိူဝ်ႈယႃႈဝႃႈႁင်ဝႃႈ ႁဵတ်းၸိူင်ႉၼႆ ပီႈၼွင်ႉၶဝ် ၸွင်ႇယၢမ်ႈႁၼ်ၶႃႈႁိုဝ်။ ၽိူမ်ႉထႅမ်ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။